မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉႁဝ်းၶဝ် ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ လႄႈ ဢိၵ်ႇပႃးတႄႉၵေႃႈ ၶဝ်ၽူႈႁဵၼ်းႁူႉ ၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈ။ ၽူႈမႂ်ႇသုင် ၽူႈတိတ်းတၢမ်း မႃး ၶဝ်ႈမႃးႁဵၼ်း ၼႂ်းႁွင်ႈႁဵၼ်းဢွၼ်ႇလၢႆးၶႃႈၼေႃႈ။ လိၵ်ႈတႆးႁဝ်းၶႃႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇၵႂႃႇထႅင်ႈ တူဝ်မႄႈလိၵ်ႈတႆးႁဝ်းၶႃႈၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ လႆႈႁဵၼ်းၵႂႃႇ တူဝ်မႄႈလိၵ်ႈတႆး 19 တူဝ် ယဝ်ႉၵေႃႈ ဢိၵ်ႇပႃးထႅင်ႈ တူၼ်ႈသဵင် ႁူၵ်းသဵင်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးတီႇၸႃႉၵႂႃႇထႅင်ႈ ပဵၼ် မႄႈၵပ်းငဝ်ႈ ဢႃ ၼႆႉၶႃႈၼေႃႈ။ ၼႂ်းမႄႈၵပ်းငဝ်ႈ 10 တူဝ် တီႈႁဝ်းၶႃႈႁဵၼ်းယဝ်ႉၵႂႃႇ မိူဝ်ႈပၢတ်ႈပူၼ်ႉမႃးၼၼ်ႉၼႆႉၶႃႈၼေႃႈ။ မိူဝ်ႈၶလိပ်ႉဝီႇတီႇဢူဝ်ႇ ဢွၼ်တၢင်းၼၼ်ႉၵေႃႈ ႁဝ်းၶႃႈလႆႈႁဵၼ်းၵၼ်ယဝ်ႉၵႂႃႇယဝ်ႉၼႆႉၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေမႃးဢဝ် ဢွၵ်ႇပဵၼ်ၵမ်းတူဝ်တူဝ်ၼႆႉၶႃႈၼေႃႈ။ မႄႈၵပ်းငဝ်ႈ ဢႃ ဢွၵ်ႇမႃးဢွၼ်တၢင်းၼႆႉၶႃႈၼေႃႈ။ ဢဝ်ဢွၵ်ႇမႃးပဵၼ်တူဝ်ပဵၼ်တူဝ်ၶႃႈ မႃးႁဵၼ်းပဵၼ်တူဝ်ပဵၼ်တူဝ်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေႁဵၼ်းၵေႃႈ ပဵၼ်မႄႈၵပ်းငဝ်ႈ ဢႃ ၼႆႉၶႃႈၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶႃႈတေၵႂႃႇတွင်ႈတၵ်ႉပဵၼ်တၢင်းထႆးဢိတ်းၼိုင်ႈၼႆႉၶႃႈၼေႃႈ။ ครับ สวัสดีครับ วันนี้ก็เรามาพบเจอกันอีกแล้วครับ สวัสดีทุกๆ ท่านที่ติดตามรับชม แล้วก็เข้ามาเรียนรู้หนังสือไทยใหญ่กันด้วยนะครับ วันนี้ก็เราจะได้เรียนกันต่อไปก็คือเป็นบทที่ 1 ที่ พยัญชนะไทยใหญ่ก็เราเรียนกันไปแล้ว วันนี้ก็จะมาเรียนต่อในแม่กำเงา 10 ตัวครับ แม่กำเงา 10 ตัวเบื้องต้นนั้นก็จะแยกออกมาทีละตัวทีละตัว เราจะเรียนกันไปครับ วันนี้ก็จะเรียนเป็นแม่กำเงา อา ครับ สระอาครับผม วันนี้ก็จะเรียนสระอาครับผม ครับ มีอะไร แม่กำเงา อา มีอะไรบ้าง เป็นอะไรบ้าง ก็เราจะเข้าไปเรียนรู้ด้วยกันนะครับ ဢေႃႈၶႃႈ ဢွၼ်တၢင်းၵေႃႈ ၶႃႈႁဝ်းတေမႄးၶိုၼ်းတႅမ်ႈၼႄ မႄႈၵပ်းငဝ်ႈ 10 တူဝ်ၵွၼ်ႇၶႃႈၼေႃႈ။ တႅမ်ႈၼႄမႄႈၵပ်းငဝ်ႈ 10 တူဝ်ၵေႃႈ တေလိုင်းဢဝ်မႃး မႄႈၵပ်းငဝ်ႈ ဢႃ မႃးႁဵၼ်းဢွၼ်တၢင်းၼႆႉၶႃႈၼေႃႈ။ ဢေႃႈၶႃႈ တူၺ်း ဢေႃႈၶႃႈ တူၺ်းၸွမ်းၵၼ် ႁဵၼ်းၸွမ်းၵၼ်ၶႃႈၼေႃႈ။ မႄႈၵပ်းငဝ်ႈ 10 တူဝ်။ สระ 10 ตัวครับเนาะ ถ้าเป็นทางไทยก็จะเรียกว่าสระ 10 ตัวครับเนาะ ในสระ 10 ตัวเนี่ย จะมาแยกออกทีละตัวทีละตัว เราจะไปเรียนกัน เพราะว่าหนังสือไทยใหญ่นั้นมันจะมีเป็นหมวดเป็นหมวดนะครับ ဢေႃႈၶႃႈ လိၵ်ႈတႆးၶႃႈၼႆႉ မၼ်းတေမီးပဵၼ်ၸုမ်းပဵၼ်ၸုမ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်မႄႈၵပ်းငဝ်ႈ 10 တူဝ်ၼႆႉၶႃႈၼေႃႈ။ ဢၼ်ၶႃႈႁဵၼ်းယူႇယၢမ်းၽွင်းတေႃႈၼႆႉၶႃႈၼႃႇ။ ဢေႃႈၶႃႈ မီးသင်လၢႆလၢႆၼႆ ၼႂ်းမႄႈၵပ်းငဝ်ႈ 10 တူဝ်ၼၼ်ႉ ႁဝ်းၶႃႈတေမႃးတႅမ်ႈတူၺ်းၵွၼ်ႇၼႆႉၶႃႈၼေႃႈ။ တႅမ်ႈယဝ်ႉၵေႃႈ ၸင်ႇၵွႆႈၵႂႃႇ ဢွၵ်ႇၵႂႃႇႁဵၼ်း ၵမ်းတူဝ်တူဝ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းမႄႈၵပ်းငဝ်ႈ 10 တူဝ် တေလႆႈယႅၵ်ႈဢွၵ်ႇႁဵၼ်းၵမ်းတူဝ်တူဝ်ၶႃႈၼႃႇ။ တေမီးမႄႈၵပ်းငဝ်ႈ ဢႃ ယဝ်ႉၵေႃႈ မႄႈၵပ်းငဝ်ႈ ဢီ ၸိူင်ႉၼႆၶႃႈ။ မႄႈၵပ်းငဝ်ႈ ဢေ မႄႈၵပ်းငဝ်ႈ ဢႄ မႄႈၵပ်းငဝ်ႈ ဢူ ဢူ ဢေႃ ဢိူဝ် ဢိူဝ် ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈဝႃႈဝႆႉ ၼႂ်းမႄႈၵပ်းငဝ်ႈၼႆႉ ၼႆၶႃႈၼေႃႈ။ ၸႂ်ႈၶႃႈၼႃႇ။ ၼႆႉ ဢီႇ လႄႈ ဢု ပႃးဝႆႉယူႇ ၼႆၶႃႈ။ ဢေႃႈၶႃႈ ၼႂ်းမႄႈၵပ်းငဝ်ႈ 10 တူဝ်ၼႆႉ ၵမ်းၼႆႉ ႁဝ်းၶႃႈတေဢဝ်တူဝ်ၼႆႉမႃးႁဵၼ်း ၼႆၶႃႈၼေႃႈ။ တေဢဝ်တူဝ်ၼႆႉဢွၵ်ႇမႃးဢၢၼ်ႇ မႃးႁဵၼ်းၵၼ် ၼႆၶႃႈ။ ครับ ในบทสระ 10 ตัวนี้ก็จะเอาสระอามาเรียน ဢွၼ်တၢင်းၵွၼ်ႇ นะครับผม สระอา เสร็จแล้วก็ตามมาสระอี ต่อมาก็สระเอ ต่อมาก็สระแอ อย่างนี้เป็นต้นไปนะครับ ႁဝ်းၶႃႈတေႁဵၼ်းၸိူင်ႉၼၼ်ၼႆၶႃႈၼေႃႈ။ ႁဵၼ်းပဵၼ်ၵမ်းတူဝ်တူဝ် ၵမ်းတွၼ်ႈတွၼ်ႈၼႆၶႃႈ။ မိူဝ်ႈၼႆႉၵေႃႈတေႁဵၼ်း မႄႈၵပ်းငဝ်ႈ ဢႃ ယဝ်ႉၵေႃႈတေၵႂႃႇတွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ၸႃႉလဵၼ်းမႄႈၵပ်းငဝ်ႈ ဢႃ သရႃႇ ဢႃ ၼေႃႈ၊ သရႃႇ ဢႃ သဵတ်ႇ လႄႈၵေႃႈ ขอโทษนะครับ สระอาเสร็จแล้วก็จะไปแบบฝึกด้วยนะครับ မႄႈၵပ်းငဝ်ႈ ဢႃ မႄႈၵပ်းငဝ်ႈ ဢႃ ၼႆႉ มันจะเอาเสียงสระ ตอนนี้เราจะผสมกันนะครับ จะเอาพยัญชนะทั้ง 19 ตัว แล้วก็จะเอาวรรณยุกต์หกเสียง แล้วก็จะเอาสระมารวมกัน แล้วก็จะอ่านออกเสียงเป็นเสียงนะครับ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေၸႃႉႁဵၼ်းၵႂႃႇၶႃႈၼေႃႈ။ တေဢဝ်တူဝ်မႄႈလိၵ်ႈတႆး 19 တူဝ် ယဝ်ႉၵေႃႈ တူၼ်သဵင်ႁူၵ်းသဵင် ယဝ်ႉၵေႃႈ မႃးထႅင်ႈ မႄႈၵပ်းငဝ်ႈ 10 တူဝ် သရႃႇမၼ်းၶႃႈၼေႃႈ။ ဢဝ်မႃးလေႃးၵၼ် ဢဝ်မႃးလူမ်ႈၵၼ် ယဝ်ႉၵေႃႈ တေဢွၵ်ႇသဵင်ၼႆၶႃႈၼေႃႈ။ ၼႆၶႃႈ ၵႃႈဢွၵ်ႇသဵင်ၸိူင်ႉၼႆၶႃႈၼေႃႈ။ ၵႃႈၶျႃႉ ၵႃ ၼႆၶႃႈၼေႃႈ။ ၼႆႉ ၵႃႈၶျႃႉ ၵႃ ၼႆၶႃႈ။ ဢၼ်ၼႆႉၵေႃႈ ၵႃႈၶျႃႉယၵ်း ၵႃႇ၊ ၵႃႈၶျႃႉယၵ်းၸမ်ႈ ၵႃႈ ၼႆၶႃႈၼေႃႈ။ ၵႃႈၶျႃႉၸမ်ႈၼႃႈ ၵႃး၊ ၵႃႈၶျႃႉၸမ်ႈတႂ်ႈ ၵႃႉ၊ ၵႃႈၶျႃႉယၵ်းၶိုၼ်ႈ ၵႃႊ ၼႆၶႃႈၼေႃႈ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ ၼႆၶႃႈ။ ၵမ်းၼႆႉ မႃးထႅင်ႈ ၶႃႈၶျႃႉ ၶႃ၊ ၶႃႈၶျႃႉယၵ်း ၶႃႇ၊ ၶႃႈၶျႃႉယၵ်းၸမ်ႈ ၶႃႈ၊ ၶႃႈၶျႃႉၸမ်ႈၼႃႈ ၶႃး၊ ၶႃႈၶျႃႉၸမ်ႈတႂ်ႈ ၶႃႉ ၶႃႈၼေႃႈ။ ၼႆႉ ၸမ်ႈတႂ်ႈၶႃႈၼႃႈ၊ ၶႃႈၶျႃႉၸမ်ႈတႂ်ႈ ၶႃႉ၊ ၶႃႈၶျႃႉယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ ငႃႈၶျႃႉ ငႃ၊ ငႃႈၶျႃႉယၵ်း ငႃႇ၊ ငႃႈၶျႃႉယၵ်းၸမ်ႈ ငႃႈ၊ ငႃႈၶျႃႉၸမ်ႈၼႃႈ ငႃး၊ ငႃႈၶျႃႉၸမ်ႈတႂ်ႈ ငႃႉ၊ ငႃႈၶျႃႉယၵ်းၶိုၼ်ႈ ငႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ ၼႆၶႃႈၼေႃႈ။ ငႃႈၶျႃႉ ငႃ ယဝ်ႉၵေႃႈ တေၵႂႃႇ ၸ ၼႆၶႃႈ။ ၶၼ်ႇတေႃႇပေႃးယဝ်ႉ 19 တူဝ် ၼႆၶႃႈၼေႃႈ။ ၸၶျႃႉ ၸႃ၊ ၸၶျႃႉယၵ်း ၸႃႇ၊ ၸၶျႃႉယၵ်းၸမ်ႈ ၸႃႈ၊ ၸၶျႃႉၸမ်ႈၼႃႈ ၸႃး၊ ၸၶျႃႉၸမ်ႈတႂ်ႈ ၸႃႉ၊ ၸၶျႃႉယၵ်းၶိုၼ်ႈ ၸႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သၶျႃႉ သႃ၊ သၶျႃႉယၵ်း သႃႇ၊ သၶျႃႉယၵ်းၸမ်ႈ သႃႈ၊ သၶျႃႉၸမ်ႈၼႃႈ သႃး ၼေႃႈ၊ သၶျႃႉၸမ်ႈတႂ်ႈ သႃႉ၊ သၶျႃႉယၵ်းၶိုၼ်ႈ သႃႊ။ သႃ သႃႇ သႃႈ သႃး သႃႉ သႃႊ။ ၺၶျႃႉ ၺႃ၊ ၺၶျႃႉယၵ်း ၺႃႇ၊ ၺၶျႃႉယၵ်းၸမ်ႈ ၺႃႈ၊ ၺၶျႃႉၸမ်ႈၼႃႈ ၺႃး၊ ၺၶျႃႉၸမ်ႈတႂ်ႈ ၺႃႉ၊ ၺၶျႃႉယၵ်းၶိုၼ်ႈ ၺႃႊ။ ၺႃ ၺႃႇ ၺႃႈ ၺႃး ၺႃႉ ၺႃႊ ၼႆၶႃႈ။ တၶျႃႉ တႃ၊ တၶျႃႉယၵ်း တႃႇ၊ တၶျႃႉယၵ်းၸမ်ႈ တႃႈ၊ တၶျႃႉၸမ်ႈၼႃႈ တႃး၊ တၶျႃႉၸမ်ႈတႂ်ႈ တႃႉ၊ တၶျႃႉယၵ်းၶိုၼ်ႈ တႃႊ။ တႃ တႃႇ တႃႈ တႃး တႃႉ တႃႊ ၼႆၶႃႈၼေႃႈ။ ထၶျႃႉ ထႃ၊ ထၶျႃႉယၵ်း ထႃႇ၊ ထၶျႃႉယၵ်းၸမ်ႈ ထႃႈ၊ ထၶျႃႉၸမ်ႈၼႃႈ ထႃး၊ ထၶျႃႉၸမ်ႈတႂ်ႈ ထႃႉ၊ ထၶျႃႉယၵ်းၶိုၼ်ႈ ထႃႊ။ ထႃ ထႃႇ ထႃႈ ထႃး ထႃႉ ထႃႊ ၼႆၶႃႈ။ ၵမ်းၼႆႉ မႃးတၢင်းၽင်ႇၶႂႃၼႆႉၶႃႈၼေႃႈ။ ဢူဝ်ႈ မၼ်းႁၼ်ၼႆၶႃႈၼေႃႈ မႃးလူင်းတၢင်းတႂ်ႈ။ မႄႈၵပ်းငဝ်ႈ ငဝ်ႈလိုမ်းတႅမ်ႈဢဝ်ၶႃႈၼႆႉ။ ครับ จะมีประมาณนี้ครับ แล้วก็จะเขียนจนจบ 19 ตัวครับ ၼၶျႃႉ ၼႃ၊ ၼၶျႃႉယၵ်း ၼႃႇ၊ ၼၶျႃႉယၵ်းၸမ်ႈ ၼႃႈ၊ ၼၶျႃႉၸမ်ႈၼႃႈ ၼႃး၊ ၼၶျႃႉၸမ်ႈတႂ်ႈ ၼႃႉ၊ ၼၶျႃႉယၵ်းၶိုၼ်ႈ ၼႃႊ။ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ ပၶျႃႉ ပႃ၊ ပၶျႃႉယၵ်း ပႃႇ၊ ပၶျႃႉယၵ်းၸမ်ႈ ပႃႈ၊ ပၶျႃႉၸမ်ႈၼႃႈ ပႃး၊ ပၶျႃႉၸမ်ႈတႂ်ႈ ပႃႉ၊ ပၶျႃႉယၵ်းၶိုၼ်ႈ ပႃႊ။ ပႃ ပႃႇ ပႃႈ ပႃး ပႃႉ ပႃႊ။ ၽၶျႃႉ ၽႃ၊ ၽ ၶႄႈ ယၵ်း ၽႃႇ၊ ၽ ၶႄႈ ယၵ်းၸမ်ႈ ၽႃႈ၊ ၽ ၶႄႈ ၸမ်ႈၼႃႈ ၽႃး၊ ၽ ၶႄႈ ၸမ်ႈတႂ်ႈ ၽႃႉ၊ ၽ ၶႄႈ ယၵ်းၶိုၼ်ႈ ၽႃႊ။ ၽႃ ၽႃႇ ၽႃႈ ၽႃး ၽႃႉ ၽႃႊ။ ၾ ၶႄႈ ၾႃ၊ ၾ ၶႄႈ ယၵ်း ၾႃႇ၊ ၾ ၶႄႈ ယၵ်းၸမ်ႈ ၾႃႈ၊ ၾ ၶႄႈ ၸမ်ႈၼႃႈ ၾႃး၊ ၾ ၶႄႈ ၸမ်ႈတႂ်ႈ ၾႃႉ၊ ၾ ၶႄႈ ယၵ်းၶိုၼ်ႈ ၾႃႊ။ ၾႃ ၾႃႇ ၾႃႈ ၾႃး ၾႃႉ ၾႃႊ။ မ ၶႄႈ မႃ၊ မ ၶႄႈ ယၵ်း မႃႇ၊ မ ၶႄႈ ယၵ်းၸမ်ႈ မႃႈ၊ မ ၶႄႈ ၸမ်ႈၼႃႈ မႃး၊ မ ၶႄႈ ၸမ်ႈတႂ်ႈ မႃႉ၊ မ ၶႄႈ ယၵ်းၶိုၼ်ႈ မႃႊ။ မႃ မႃႇ မႃႈ မႃး မႃႉ မႃႊ။ ယ ၶႄႈ ယႃ၊ ယ ၶႄႈ ယၵ်း ယႃႇ၊ ယ ၶႄႈ ယၵ်းၸမ်ႈ ယႃႈ၊ ယ ၶႄႈ ၸမ်ႈၼႃႈ ယႃး၊ ယ ၶႄႈ ၸမ်ႈတႂ်ႈ ယႃႉ၊ ယ ၶႄႈ ယၵ်းၶိုၼ်ႈ ယႃႊ။ ယႃ ယႃႇ ယႃႈ ယႃး ယႃႉ ယႃႊ။ ၵႃႈၼႆႉၼႆႉ ႁရႃႉၼႆႉ ၶႃႈတေဢမ်ႇတႅမ်ႈၼႄၼႆၶႃႈၼေႃႈ။ ႁရႃႉၼႆႉ သဵင်ဢွၵ်ႇ ၶႂ်ႈဢဝ်ယၢပ်ႇ ဢွၵ်ႇယၢပ်ႇဢိတ်းၼိုင်ႈၼႆၶႃႈၼေႃႈ။ သဵင်ဢွၵ်ႇဝႃႈၶႃႈလႃႈ ပေႃးဢွၵ်ႇၵႂႃႇလူးဝႃႈ ႁရႃႉၶႄႈ ႁရႃႉ၊ ႁရႃႉၶႄႈ ႁ ယၵ်း ႁရႃႇ၊ ႁရႃႉၶႄႈ ႁ ယၵ်း ႁရႃႈ၊ ႁရႃႉၶႄႈ ၸမ်ႈၼႃႈ ႁရႃး၊ ႁရႃႉၶႄႈ ၸမ်ႈတႂ်ႈ ႁရႃႉ၊ ႁရႃႉၶႄႈ ယၵ်းၶိုၼ်ႈ ႁရႃႊ။ ႁရႃ ႁရႃႇ ႁရႃႈ ႁရႃး ႁရႃႉ တေဝႃႈၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သဵင်ၶႂ်ႈဢွၵ်ႇယၢပ်ႇဢိတ်းၼိုင်ႈၼႆၶႃႈ။ ႁရႃႉၼႆႉ တႄႉၵေႃႈ ပိူၼ်ႈတေဢမ်ႇပေႃးၸႂ်ႉၵၼ်ၼမ်ၼႆၶႃႈၼေႃႈ။ ၸႂ်ႉၵၼ်ဢိတ်းဢိတ်းဢွတ်းဢွတ်းၵူၺ်းၼႆၶႃႈၼေႃႈ။ ၸိူင်ႉၼင်ႇၵႂၢမ်းတႆးၶႃႈ တႅမ်ႈဝႃႈ သမ်ႇသရႃႇၼႆၶႃႈ။ ဝႃႈသမ်ႇသရႃႇၼႆႉ တေၸႂ်ႉယူႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽူႈႁွင်ႉၵႂၢမ်း ၼၢင်းသရႃႇ ၸိူဝ်းၼႆႉၶႃႈၼႃႇ၊ ဢၼ်ၼၼ်ႉၵေႃႈ တေၸႂ်ႉယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈႁူႉဝႆႉ ၶၶၢဝ်ႇၶၢဝ်ႇၵေႃႈလႅဝ်ၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တႅမ်ႈပႃး ဢၢၼ်ႇပႃးၵေႃႈလႆႈယူႇၼႆၶႃႈ။ ၵူၺ်းၵႃႈ ပေႃးဝႃႈၶႃႈလႆႈတၢင်းၼိူဝ်ၼႆၼႆႉ ၵေႃႈပေႃးလူင်းၵႂႃႇတၢင်းတႂ်ႈၸိူင်ႉၼႆၵေႃႈ ငၢႆႈၶႃႈၼႃႇ၊ တေပဵၼ်ၸိူင်ႉၼၼ်ၶႃႈၼေႃႈ။ ครับ ในบทนี้ก็ผมจะไม่ ตัวสระผมจะไม่เขียนให้ดูแล้วครับ เพราะว่าส่วนมากสระก็เขาไม่ค่อยใช้กันนะครับ ใช้อยู่แต่ว่าใช้น้อย ใช้เป็นบางที่บางคำ เราเข้าใจไว้คร่าวๆก็ได้แล้วครับ สมมุติว่าเราไล่ข้างบนนี่ก็ข้างล่างนี่ก็มันก็จะไม่ยากเท่าไหร่แล้วครับ ที่สำคัญเราต้องไล่ข้างบนนะครับ ถ้าไล่ข้างบนเสร็จแล้วก็ข้างล่างนี่ก็ไม่เท่าไหร่แล้วครับ แล้วก็อ่านได้แล้วครับ เพราะฉะนั้นตัวสระนี่ผมจะไม่เขียน ผมจะไม่เขียนแล้วครับ แล้วก็จะไม่อ่านแล้วครับ เราจะไปเขียนตัวลาต่อครับผม ลา ၶႄႈ လႃ၊ သင်ၸိူဝ်ႉဝႃႈ ၶႂ်ႈႁူႉၼႆၵေႃႈ ထၢမ်မႃးလႆႈယူႇၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈႁူႉၼႆၵေႃႈ ႁရႃႉၶဝ် ဢဝ်ဝႃႈ ပေႃးဝႃႈ ႁရႃႉႁမ်ႉတေဝႃႈ ဢွၵ်ႇသဵင်ဝႃႈႁိုဝ်လႃႇၼႆၵေႃႈ ပေႃးဢမ်ႇႁူႉၵေႃႈ ထၢမ်မႃးလႆႈၶႃႈၼေႃႈ။ ထၢမ်မႃးတၢင်းတႂ်ႈၶလိပ်ႉဝီႇတီႇဢူဝ်ႇၶႃႈၶႃႈၼေႃႈ။ ထၢမ်မႃးတီႈၶွမ်းမႅၼ်ႉ တႂ်ႈၶလိပ်ႉဝီႇတီႇဢူဝ်ႇၶႃႈၵေႃႈလႆႈၼႆၶႃႈၼေႃႈ။ တၢင်းၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ၊ တီႈသၵူႇဢိၼ်ႇဢွၼ်ႇလၢႆးၼႆၶႃႈၼေႃႈ၊ တီႈၶျွင်ႈယူႇထုပ်ႉၶႃႈၼႆၶႃႈၼႃႇ။ ယဝ်ႉၵေႃႈ ယႃႇပေလိုမ်းၵူတ်းၵိင်ႇၶႃႈၼေႃႈ၊ ယႃႇပေလိုမ်းၵူတ်းႁိင်ႇၼႆၶႃႈၼေႃႈ။ ႁဝ်းၶႃႈႁိင်ႇၵၼ်ၸၼ်ႉတိူၼ်းၼႆၶႃႈၼႃႇ။ ပေႃးၵူတ်းႁိင်ႇဝႆႉၼႆၵေႃႈ ပေႃးဝႃႈ မၼ်းၸင်ႇဝႃႈ ၶႃႈဢဝ်မႃး ဢဝ်ၶလိပ်ႉဝီႇတီႇဢူဝ်ႇၶႃႈလူင်းၼႂ်းယူႇထုပ်ႉၼႆၵေႃႈ တေႁၼ်ၼၼ်ႉၶႃႈၼေႃႈ၊ တေမီးၶၢဝ်ႇၸႅင်ႈတိူၼ်း ၼိူဝ်ဝႅပ်ႉသၢႆႉၶွင် ၽူႈတိတ်းတၢမ်း ၽူႈလဵပ်ႈႁဵၼ်းလိၵ်ႈတႆးႁဝ်းၶႃႈ ၼႂ်းဢွၼ်ႇလၢႆးၶႃႈၼေႃႈ၊ တီႈၶျွင်ႈယူႇထုပ်ႉၶႃႈၼႆႉၶႃႈၼေႃႈ။ လ ၶႄႈ ယၵ်း လႃႇ၊ လ ၶႄႈ ယၵ်းၸမ်ႈ လႃႈ၊ လ ၶႄႈ ၸမ်ႈၼႃႈ လႃး၊ လ ၶႄႈ ၸမ်ႈတႂ်ႈ လႃႉ၊ လ ၶႄႈ ယၵ်းၶိုၼ်ႈ လႃႊ။ လႃ လႃႇ လႃႈ လႃး လႃႉ လႃႊ။ ဝ ၶႄႈ ဝႃ၊ ဝ ၶႄႈ ယၵ်း ဝႃႇ၊ ဝ ၶႄႈ ယၵ်းၸမ်ႈ ဝႃႈ၊ ဝ ၶႄႈ ၸမ်ႈၼႃႈ ဝႃး၊ ဝ ၶႄႈ ၸမ်ႈတႂ်ႈ ဝႃႉ၊ ဝ ၶႄႈ ယၵ်းၶိုၼ်ႈ ဝႃႊ။ ဝႃ ဝႃႇ ဝႃႈ ဝႃး ဝႃႉ ဝႃႊ။ ႁ ၶႄႈ ႁႃ၊ ႁ ၶႄႈ ယၵ်း ႁႃႇ၊ ႁ ၶႄႈ ယၵ်းၸမ်ႈ ႁႃႈ၊ ႁ ၶႄႈ ၸမ်ႈၼႃႈ ႁႃး၊ ႁ ၶႄႈ ၸမ်ႈတႂ်ႈ ႁႃႉ၊ ႁ ၶႄႈ ယၵ်းၶိုၼ်ႈ ႁႃႊ။ ႁႃ ႁႃႇ ႁႃႈ ႁႃး ႁႃႉ ႁႃႊ ၼႆၶႃႈ။ ဢ ၶႄႈ ဢႃ၊ ဢ ၶႄႈ ယၵ်း ဢႃႇ၊ ဢ ၶႄႈ ယၵ်းၸမ်ႈ ဢႃႈ၊ ဢ ၶႄႈ ၸမ်ႈၼႃႈ ဢႃး၊ ဢ ၶႄႈ ၸမ်ႈတႂ်ႈ ဢႃႉ၊ ဢ ၶႄႈ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ၵမ်းၼႆႉၶႃႈ တေၵႂႃႇ မီးဝႃႈၸွမ်းၵၼ် တင်းမူတ်းၼႆၶႃႈၼေႃႈ။ မီးဝႃႈၸွမ်းၵၼ်တင်းမူတ်းၶႃႈ ၵမ်း ပေႃးၶႃႈဝႃႈၸွမ်းၵၼ်ယဝ်ႉၼႆၵေႃႈ ၵမ်းၼၼ်ႉႁဝ်းၶႃႈ ၸင်ႇၵွႆႈၵႂႃႇ တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ႁဝ်းၶႃႈမႃးဝႃႈၸွမ်းၵၼ်ၶႃႈၼေႃႈ။ မႄႈၵပ်းငဝ်ဢႃၼႆၶႃႈၼေႃႈ။ ၵ ၶျ ၵႃ၊ ၵ ၶျ ယ ၵႃ၊ ၵ ၶျ ယၵ်းၸမ်ႈ ၵႃႈ၊ ၵ ၶျ ၸမ်ႈၼႃႈ ၵႃး၊ ၵ ၶျ ၸမ်ႈတႂ်ႈ ၵႃႉ၊ ၵ ၶျ ယၵ်းၶိုၼ်ႈ ၵႃႊ။ ၵႃ ၵႃႇ ၵႃႈ ၵႃး ၵႃႉ ၵႃႊ။ ၶ ၶျ ၶႃ၊ ၶ ၶျ ယ ၶႃႇ၊ ၶ ၶျ ယၵ်းၸမ်ႈ ၶႃႈ၊ ၶ ၶျ ၸမ်ႈၼႃႈ ၶႃး၊ ၶ ၶျ ၸမ်ႈတႂ်ႈ ၶႃႉ၊ ၶ ၶျ ယၵ်းၶိုၼ်ႈ ၶႃႊ။ ၶႃ ၶႃႇ ၶႃႈ ၶႃး ၶႃႉ ၶႃႊ။ င ၶျ ငႃ၊ င ၶျ ယၵ်း ငႃႇ၊ င ၶျ ယၵ်းၸမ်ႈ ငႃႈ၊ င ၶျ ၸမ်ႈၼႃႈ ငႃး၊ င ၶျ ၸမ်ႈတႂ်ႈ ငႃႉ၊ င ၶျ ယၵ်းၶိုၼ်ႈ ငႃႊ။ ငႃ ငႃႇ ငႃႈ ငႃး ငႃႉ ငႃႊ။ ၸ ၶျ ၸႃ၊ ၸ ၶျ ယၵ်း ၸႃႇ၊ ၸ ၶျ ယၵ်းၸမ်ႈ ၸႃႈ၊ ၸ ၶျ ၸမ်ႈၼႃႈ ၸႃး၊ ၸ ၶျ ၸမ်ႈတႂ်ႈ ၸႃႉ၊ ၸ ၶျ ယၵ်းၶိုၼ်ႈ ၸႃႊ။ ၸႃ ၸႃႇ ၸႃႈ ၸႃး ၸႃႉ ၸႃႊ။ သ ၶျ သႃ၊ သ ၶျ ယၵ်း သႃႇ၊ သ ၶျ ယၵ်းၸမ်ႈ သႃႈ၊ သ ၶျ ၸမ်ႈၼႃႈ သႃး၊ သ ၶျ ၸမ်ႈတႂ်ႈ သႃႉ၊ သ ၶျ ယၵ်းၶိုၼ်ႈ သႃႊ။ သႃ သႃႇ သႃႈ သႃး သႃႉ သႃႊ။ ၺ ၶျ ၺႃ၊ ၺ ၶျ ယၵ်း ၺႃႇ၊ ၺ ၶျ ယၵ်းၸမ်ႈ ၺႃႈ၊ ၺ ၶျ ၸမ်ႈၼႃႈ ၺႃး၊ ၺ ၶျ ၸမ်ႈတႂ်ႈ ၺႃႉ၊ ၺ ၶျ ယၵ်းၶိုၼ်ႈ ၺႃႊ။ ၺႃ ၺႃႇ ၺႃႈ ၺႃး ၺႃႉ ၺႃႊ။ တ ၶျ တႃ၊ တ ၶျ ယၵ်း တႃႇ၊ တ ၶျ ယၵ်းၸမ်ႈ တႃႈ၊ တ ၶျ ၸမ်ႈၼႃႈ တႃး၊ တ ၶျ ၸမ်ႈတႂ်ႈ တႃႉ၊ တ ၶျ ယၵ်းၶိုၼ်ႈ တႃႊ။ တႃ တႃႇ တႃႈ တႃး တႃႉ တႃႊ။ ထ ၶျ ထႃ၊ ထ ၶျ ယၵ်း ထႃႇ၊ ဢၼ်ၼႆႉ မၼ်းၸႂ်ႈၸမ်ႈတႂ်ႈၶႃႈၼႃႇ။ ထ ၶျ ထႃ၊ ထ ၶျ ထႃ၊ ထ ၶျ ယၵ်း ထႃႇ၊ ထ ၶျ ယၵ်းၸမ်ႈ ထႃႈ၊ ထ ၶျ ၸမ်ႈၼႃႈ ထႃး၊ ထ ၶျ ၸမ်ႈတႂ်ႈ ထႃႉ၊ ထ ၶျ ယၵ်းၶိုၼ်ႈ ထႃႊ။ ထႃ ထႃႇ ထႃႈ ထႃး ထႃႉ ထႃႊ။ ၼ ၶျ ၼႃ၊ ၼ ၶျ ယၵ်း ၼႃႇ၊ ၼ ၶျ ယၵ်းၸမ်ႈ ၼႃႈ၊ ၼ ၶျ ၸမ်ႈၼႃႈ ၼႃး၊ ၼ ၶျ ၸမ်ႈတႂ်ႈ ၼႃႉ၊ ၼ ၶျ ယၵ်းၶိုၼ်ႈ ၼႃႊ။ ၼႃ ၼႃႇ ၼႃႈ ၼႃး ၼႃႉ ၼႃႊ။ ပ ၶျ ပႃ၊ ပ ၶျ ယၵ်း ပႃႇ၊ ပ ၶျ ယၵ်းၸမ်ႈ ပႃႈ၊ ပ ၶျ ၸမ်ႈၼႃႈ ပႃး၊ ပ ၶျ ၸမ်ႈတႂ်ႈ ပႃႉ၊ ပ ၶျ ယၵ်းၶိုၼ်ႈ ပႃႊ။ ပႃ ပႃႇ ပႃႈ ပႃး ပႃႉ ပႃႊ။ ၽ ၶျ ၽႃ၊ ၽ ၶျ ယၵ်း ၽႃႇ၊ ၽ ၶျ ယၵ်းၸမ်ႈ ၽႃႈ၊ ၽ ၶျ ၸမ်ႈၼႃႈ ၽႃး၊ ၽ ၶျ ၸမ်ႈတႂ်ႈ ၽႃႉ၊ ၽ ၶျ ယၵ်းၶိုၼ်ႈ ၽႃႊ။ ၽႃ ၽႃႇ ၽႃႈ ၽႃး ၽႃႉ ၽႃႊ။ ၾ ၶျ ၾႃ၊ ၾ ၶျ ယၵ်း ၾႃႇ၊ ၾ ၶျ ယၵ်းၸမ်ႈ ၾႃႈ၊ ၾ ၶျ ၸမ်ႈၼႃႈ ၾႃး၊ ၾ ၶျ ၸမ်ႈတႂ်ႈ ၾႃႉ၊ ၾ ၶျ ယၵ်းၶိုၼ်ႈ ၾႃႊ။ ၾႃ ၾႃႇ ၾႃႈ ၾႃး ၾႃႉ ၾႃႊ။ မ ၶျ မႃ၊ မ ၶျ ယၵ်း မႃႇ၊ မ ၶျ ယၵ်းၸမ်ႈ မႃႈ၊ မ ၶျ ၸမ်ႈၼႃႈ မႃး၊ မ ၶျ ၸမ်ႈတႂ်ႈ မႃႉ၊ မ ၶျ ယၵ်းၶိုၼ်ႈ မႃႊ။ မႃ မႃႇ မႃႈ မႃႇ မႃး မႃႉ မႃႊ။ ယ ၶျ ယႃ၊ ယ ၶျ ယၵ်း ယႃႇ၊ ယ ၶျ ယၵ်းၸမ်ႈ ယႃႈ၊ ယ ၶျ ၸမ်ႈၼႃႈ ယႃး၊ ယ ၶျ ၸမ်ႈတႂ်ႈ ယႃႉ၊ ယ ၶျ ယၵ်းၶိုၼ်ႈ ယႃႊ။ ယႃ ယႃႇ ယႃႈ ယႃး ယႃႉ ယႃႊ။ လ ၶျ လႃ၊ လ ၶျ ယၵ်း လႃႇ၊ လ ၶျ ယၵ်းၸမ်ႈ လႃႈ၊ လ ၶျ ၸမ်ႈၼႃႈ လႃး၊ လ ၶျ ၸမ်ႈတႂ်ႈ လႃႉ၊ လ ၶျ ယၵ်းၶိုၼ်ႈ လႃႊ။ လႃ လႃႇ လႃႈ လႃး လႃႉ လႃႊ။ ဝ ၶျ ဝႃ၊ ဝ ၶျ ယၵ်း ဝႃႇ၊ ဝ ၶျ ယၵ်းၸမ်ႈ ဝႃႈ၊ ဝ ၶျ ၸမ်ႈၼႃႈ ဝႃး၊ ဝ ၶျ ၸမ်ႈတႂ်ႈ ဝႃႉ၊ ဝ ၶျ ယၵ်းၶိုၼ်ႈ ဝႃႊ။ ဝႃ ဝႃႇ ဝႃႈ ဝႃး ဝႃႉ ဝႃႊ။ ႁ ၶျ ႁႃ၊ ႁ ၶျ ယၵ်း ႁႃႇ၊ ႁ ၶျ ယၵ်းၸမ်ႈ ႁႃႈ၊ ႁ ၶျ ၸမ်ႈၼႃႈ ႁႃး၊ ႁ ၶျ ၸမ်ႈတႂ်ႈ ႁႃႉ၊ ႁ ၶျ ယၵ်းၶိုၼ်ႈ ႁႃႊ။ ႁႃ ႁႃႇ ႁႃႈ ႁႃး ႁႃႉ ႁႃႊ။ ဢ ၶျ ဢႃ၊ ဢ ၶျ ယၵ်း ဢႃႇ၊ ဢ ၶျ ယၵ်းၸမ်ႈ ဢႃႈ၊ ဢ ၶျ ၸမ်ႈၼႃႈ ဢႃး၊ ဢ ၶျ ၸမ်ႈတႂ်ႈ ဢႃႉ၊ ဢ ၶျ ယၵ်းၶိုၼ်ႈ ဢႃႊ။ ဢႃ ဢႃႇ ဢႃႈ ဢႃး ဢႃႉ ဢႃႊ ၼႆၶႃႈၼေႃႈ။ ၶႃႈ ႁဝ်းၶႃႈႁဵၼ်း ႁဝ်းၶႃႈလဵပ်ႈႁဵၼ်းၵႂႃႇယဝ်ႉ တူဝ်သရႃႉမၼ်းၼႆၶႃႈၼေႃႈ။ မႄႈၵပ်းငဝ်ႈဢႃၼႆၶႃႈ။ ครับ เราเรียนไปแล้วครับว่า ตัวสระอาครับผม ก็ว่าครบ 19 ตัวแล้ว 18 ตัวครับ ไม่ใช่ 19 ตัว อีกตัวก็ไม่ได้เขียนครับ ၵမ်းၼႆႉႁဝ်းၶႃႈတေႁဵၼ်းပဵၼ်တွၼ်ႈၽိုၵ်းလူမၼ်းၼႆၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈႁွင်ႉဝႃႈတွၼ်ႈၽိုၵ်းလူၶႃႈၼေႃႈ။ ပေႃးၵႂၢမ်းထႆးၵေႃႈ แบบฝึก ၼၼ်ႉၶႃႈၼႃႇ။ ครับ ที่นี่เราจะมาเรียนแบบฝึกกันนะครับ ถ้าเป็นทางภาษาไทยใหญ่ก็จะเรียกว่าตอนฝึกดูครับผม ถ้าเป็นทางไทยก็แบบฝึกครับ ตอนฝึกดู တွၼ်ႈၽိုၵ်းလူဢႃၼႆႉ တေမီးသွင်တွၼ်ႈ တေမီးသွင်ႁူဝ် သွင်ပုၵ်ႈၼႆၶႃႈၼေႃႈ။ ตอนแบบฝึก สระอา ก็จะมีสองบทครับ เฮามาเรียนกันนะครับ ม ၶျ ၸမ်ႈၼႃႈ မႃး ၵမ်းၼႆႉတေဢဝ် ၼႂ်းၶၼႃႇၼႆႉ ၼႂ်းဢၼ်ႁဝ်းၶႃႈႁဵၼ်းၵႂႃႇမိူဝ်ႈယဝ်ႉ ၵႂႃႇမိူဝ်ႈၵႆႈၼႆႉၶႃႈၼေႃႈ တေဢဝ်ၶေႃႈၵႂၢမ်းၼႆႉ မႃးတႅမ်ႈပဵၼ်ထႅဝ်ၼႆၶႃႈ ၵမ်းၼႆႉၶႃႈၼႃႇ။ ครับ ที่นี่ก็เราจะเอาบทคำในนี้ครับ ที่ในสระอานี่ เอามาเขียนเป็นคำ แล้วก็จะเรียงเป็นแถวครับผม จะแต่งเป็นประโยคครับ ม ၶျ ၸမ်ႈၼႃႈ မႃး ယ ၶျ ယႃ တ ၶျ တႃ မႃး ယႃ တႃ တ ၶျ ယၵ်း တႃႇ ၼ ၶျ ၸမ်ႈတႂ်ႈ ၼႃႉ တႃႇၼႃႉ သ ၶျ ယၵ်း သႃႇ တႃႇၼႃႉ သႃႇ ယၵ်းၶႄႈ ယၵ်း ယႃႇ မၵ်းၶႄႈ ၸမ်ႈၼႃႈ မႃး ယႃႇမႃး။ လၵ်းၶႄႈ ၸမ်ႈလႃႈ ယႃႇမႃးလႃႈ။ ပၵ်းၶႄႈ ၸမ်ႈၼႃႈ ပႃး မၵ်းၶႄႈ ၸမ်ႈၼႃႈ မႃး ပႃးမႃး။ သၵ်းၶႄႈ ၸမ်ႈတႂ်ႈ သ ပႃးမႃးသ။ ဢၶႄႈ ဢႃ ႁၵ်းၶႄႈ ၸမ်ႈၼႃႈ ႁႃး ဢႃႁႃး။ ဝၵ်းၶႄႈ ၸမ်ႈ ဝႃႈ ဢႃႁႃးဝႃႈ။ မႃး ယႃ တႃ တႃၼ သႃ ယႃမႃးလႃႈ ပႃးမႃးသ ဢႃႁႃးဝႃႈ ၼႆၶႃႈၼေႃႈ။ ထႅင်ႈတူဝ်ၼၼ်ႉ ယၵ်းၶႄႈ ယၵ်း ယႃႇ ယၵ်းၶႄႈ ၸမ်ႈတႂ်ႈ ယႃႉ ယႃႇယႃႉ။ ပၵ်းၶႄႈ ယၵ်း ပႃႇ ယႃႇယႃႉပႃႇ။ ၶၶႄႈ ၸမ်ႈၼႃႈ ၶႃး ယႃႇယႃႉပႃႇ ၶႃး ၼႆၶႃႈၼေႃႈ။ ၶၶႄႈ ၸမ်ႈၼႃႈ ၶႃး ၼၶႄႈ ၼႃ ၼၶႄႈ ယၵ်း ၼႃႇ ၼၶႄႈ ယၵ်း ၼႃႇ ၶႃး ၼႃ ၼႃႇ ၼႃႇ ယႃႇယႃႉပႃႇ ၶႃး ၶႃး ၼႃ ၼႃႇ ၼႃႇ။ မၶႄႈ ၸမ်ႈၼႃႈ မႃး တၶႄႈ ၸမ်ႈတႂ်ႈ တႃႉ မႃးတႃႉ။ ႁၶႄႈ ၸမ်ႈၼႃႈ ႁႃး မႃးတႃႉႁႃး။ ႁၶႄႈ ႁႃ မႃးတႃႉႁႃးႁႃ ၼႆၶႃႈၼေႃႈ။ ယၶႄႈ ယၵ်းၸမ်ႈ ယႃႈ ယၶႄႈ ယႃ ယႃႈယႃ။ တၶႄႈ ၸမ်ႈၼႃႈ တႃး ယႃႈယႃတႃး။ ၼၶႄႈ ယၵ်းၸမ်ႈ ၼႃႈ ယႃႈယႃတႃးၼႃႈ ၼႆၶႃႈ။ ႁၶႄႈ ႁႃ တၶႄႈ ယၵ်း တႃႇ ႁႃတႃႇ။ ပၶႄႈ ယၵ်းၸမ်ႈ ပႃႈ ႁႃတႃႇပႃႈ။ ႁၶႄႈ ၸမ်ႈၼႃႈ ႁႃး ႁႃတႃႇပႃႈႁႃး ၼႆၶႃႈၼေႃႈ။ ႁၶႄႈ ၸမ်ႈၼႃႈ ႁႃး ယၵ်းၸမ်ႈ ႁႃႈ ၶႃႈၼေႃႈ။ ႁႃးၼႆႉ ႁႃတႃႇပႃႈႁႃးၼႆႉ။ ယႃႇယႃႉပႃႇၶႃး ၶႃးၼႃၼႃႇၼႃႇ မႃးတႃႉႁႃးႁႃ ယႃႈယႃတႃးၼႃႈ ႁႃတႃႇပႃႈႁႃး ၼႆၶႃႈ။ ၵမ်းၼႆႉ တေၵႂႃႇလိုမ်းၶိုၼ်းထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ครับ ตอนนี้เราก็จะไปทบทวนอีกรอบหนึ่งครับ မၶႄႈ ၸမ်ႈၼႃႈ မႃး ယၶႄႈ ယႃ မႃးယႃ။ တၶႄႈ တႃ မႃးယႃတႃ။ တၶႄႈ ယၵ်း တႃႇ ၼၶႄႈ ၸမ်ႈတႂ်ႈ ၼႃႉ တႃႇၼႃႉ။ သၶႄႈ ယၵ်း သႃႇ တႃႇၼႃႉသႃႇ။ ယၶႄႈ ယၵ်း ယႃႇ မၶႄႈ ၸမ်ႈၼႃႈ မႃး ယႃႇမႃး။ လၶႄႈ ယၵ်းၸမ်ႈ လႃႈ ယႃႇမႃးလႃႈ။ ပၶႄႈ ၸမ်ႈၼႃႈ ပႃး မၶႄႈ ၸမ်ႈၼႃႈ မႃး ပႃးမႃး။ သၶႄႈ ၸမ်ႈတႂ်ႈ သႃႉ ပႃးမႃးသႃႉ။ ဢၶႄႈ ဢႃ ႁၶႄႈ ၸမ်ႈၼႃႈ ႁႃး ဢႃႁႃး။ ဝၶႄႈ ၸမ်ႈ ဝႃႈ ဢႃႁႃးဝႃႈ။ မႃးယႃတႃ တႃၼႃႉသႃႇ ယႃႇမႃးလႃႈ ပႃးမႃးသႃႉ ဢႃႁႃးဝႃႈ ၼႆၶႃႈ။ ယၶႄႈ ယၵ်း ယႃႇ ယၶႄႈ ၸမ်ႈၼႃႈ ယႃႉ ယႃႇယႃႉ။ ပၶႄႈ ယၵ်း ပႃႇ ယႃႇယႃႉပႃႇ။ ၶၶႄႈ ၸမ်ႈၼႃႈ ၶႃး ယႃႇယႃႉပႃႇၶႃး။ ၶၶႄႈ ၸမ်ႈၼႃႈ ၶႃး ၼၶႄႈ ၼႃ ၶႃးၼႃ ၼၶႄႈ ယၵ်း ၼႃႇ ၼၶႄႈ ယၵ်း ၼႃႇ ၶႃးၼႃၼႃႇၼႃႇ။ မၶႄႈ ၸမ်ႈၼႃႈ မႃး တၶႄႈ ၸမ်ႈတႂ်ႈ တႃႉ မႃးတႃႉ။ ႁၶႄႈ ၸမ်ႈၼႃႈ ႁႃး မႃးတႃႉႁႃး။ ႁၶႄႈ ႁႃ မႃးတႃႉႁႃးႁႃ။ ယၶႄႈ ယၵ်း ယႃႇ ယၶႄႈ ယၵ်းၸမ်ႈ ယႃႈ ၶႃႈၼေႃႈ။ ဢေႃႈၶႃႈ ၶႂၢင်းဝၼ်းၵၼ်ၼေႃႈ။ ယၶႄႈ ယၵ်းၸမ်ႈ ယႃႈ ယၶႄႈ ယႃ ယႃႈယႃ။ တၶႄႈ ၸမ်ႈၼႃႈ တႃး ယႃႈယႃတႃး။ ၼၶႄႈ ယၵ်းၸမ်ႈ ၼႃႈ ယႃႈယႃတႃးၼႃႈ ၼႆၶႃႈ။ ႁၶႄႈ ႁႃ တၶႄႈ ယၵ်း တႃႇ ႁႃတႃႇ။ ပၶႄႈ ယၵ်းၸမ်ႈ ပႃႈ ႁႃတႃႇပႃႈ။ ႁၶႄႈ ၸမ်ႈၼႃႈ ႁႃး ႁႃတႃႇပႃႈႁႃး။ ယႃႇယႃႉပႃႇၶႃး ၶႃးၼႃၼႃႇၼႃႇ မႃးတႃႉႁႃးႁႃ ယႃႈယႃတႃးၼႃႈ ႁႃတႃႇပႃႈႁႃး ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈၽိုၵ်းလူလႄႈတင်း မႄႈၵပ်းငဝ်ႈ ဢႃ သရႃႉမၼ်းၼႆႉၵေႃႈ ယဝ်ႉၵႂႃႇၼႆၶႃႈၼေႃႈ။ တီႈလႂ်သေ တီႈလႂ် ဢၼ်လႂ်တီႈဢမ်ႇပွင်ႇၸႂ်ၼႆၵေႃႈ ၶွမ်းမႅၼ်ႉၶႃႈၼေႃႈ ပၼ်တၢင်းႁၼ်ထိုင် ထၢမ်မႃးလႆႈၶႃႈၼေႃႈ ထၢမ်မႃးလႆႈၶႃႈ ဝႃႈမၼ်း ဢၼ်ၼႆႉမၼ်းဝႃႈၸိူင်ႉႁိုဝ် ဢၼ်ၼႆႉတီႈပွင်ႇဝႃႈၸိူင်ႉႁိုဝ် ပေႃးတႅမ်ႈၸိူင်ႉၼႆ တႅမ်ႈၸိူင်ႉႁိုဝ် ၵႃႈၸိူင်ႉၼႆၶႃႈၼေႃႈ။ မီး တီႈဢမ်ႇပွင်ႇၸႂ်ၸိူင်ႉၼၼ်ၵေႃႈ ထၢမ်မႃးလႆႈယူႇၼႆၶႃႈ။ ဢေႃႈၶႃႈ ၵၢၼ်ႁဵၼ်းႁဝ်းၶႃႈၵေႃႈ တေပိုတ်ႇဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပေႃးၶလိပ်ႉတၢင်းၼႃႈမႃးထႅင်ႈၵေႃႈ ပေႃးဝႃႈ ၸွင်ႇၵႆႉမႃးႁဵၼ်းၵႂႃႇ ၶိုၼ်ႈၵႂႃႇထႅင်ႈ ပဵၼ်တူဝ်ၼႆႉၼႆၶႃႈၼေႃႈ။ ဢတၢင်ႇၶႃႈၵႅၼ်ႇ ဢီ ၼႆၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈတေႁဵၼ်း ဢဝ်ၵႂႃႇႁဵၼ်းၵႂႃႇယဝ်ႉၵေႃႈ ပဵၼ်မႄႈၵပ်းငဝ်ႈ ဢႃ ၼၼ်ႉၵေႃႈ သရႃႉ ဢႃ ၼၼ်ႉၶႃႈၼၼ်ႉၼေႃႈ။ ယဝ်ႉၵေႃႈ ပေႃးမိူဝ်ႈၽုၵ်ႈမႃးၼႆၵေႃႈ ၽုၵ်ႈၵေႃႈဢမ်ႇဝႃႈၶႃႈၼေႃႈ ဝၼ်းၼႆႉ သိပ်းဝႃႈၶႃႈၼေႃႈ။ ပေႃးဝႃႈၶႃႈ တၼ်းၼႆႉ ၶႃႈတေထၢႆႇသေၵေႃႈ ထၢႆႇဝီႇတီႇဢူဝ်ႇ ယဝ်ႉၵေႃႈ ဢဝ်လူင်းဝႆႉၼႂ်း ယူႇထုပ်ႉ ၶျွင်ႈယူႇထုပ်ႉၶႃႈ ႁႂ်ႈႁဝ်းၶႃႈလႆႈႁဵၼ်းၼႃႇ ၸွမ်းၵၼ်ၵႂႃႇထႅင်ႈၼႆၶႃႈၼေႃႈ။ မိူဝ်ႈၽုၵ်ႈၵေႃႈတေ ၶေႃထူတ်ႉၶႃႈ တွင်းပၼ်ၶႃႈၼေႃႈ ယွၼ်းၼွမ်းယႂ်ႇၼမ်ၶႃႈ။ မိူဝ်ႈၽုၵ်ႈၵေႃႈဢမ်ႇၸႂ်ႈၶႃႈၼေႃႈ မိူဝ်ႈလႂ်သေဢမ်ႇဝႃႈၶႃႈၼေႃႈ။ ၵူၺ်းၵႃႈ ၶႃႈတေၽယႃးယၢမ်းၶႃႈၼေႃႈ ၶႃႈတေၶတ်းၸႂ်မႃး ထၢႆႇဝီႇတီႇဢူဝ်ႇ ယဝ်ႉၵေႃႈ ဢဝ်တၢင်ႇၼႂ်းယူႇထုပ်ႉ ၶျွင်ႈ တီႈၶျွင်ႈယူႇထုပ်ႉၶႃႈဝႆႉ ၼင်ႇႁိုဝ်တေႁဝ်းၶႃႈတေလႆႈႁဵၼ်း ၵပ်းၵပ်းတၢမ်းတၢမ်းၵၼ်ၵႂႃႇ ႁႂ်ႈၶႃႈၸူဝ်းၸူဝ်းမေႃၼႆၶႃႈၼေႃႈ။ ครับ วันนี้ก็จะพอกันแค่นี้ก่อนนะครับ เพราะว่า สระอา แล้วก็ตอนเพิ่งดูก็ เราเรียนกันไปแล้วนะครับ พรุ่งนี้หรือว่าวันไหนที่ผมว่างก็ ผมจะอัดคลิป ลงคลิปเกี่ยวกับวิธีการเรียนหนังสือไทยใหญ่ ลงยูทูบกับ ที่ช่อง YouTube กับผมนะครับผม วันนี้ก็เราเรียนกันก็จะเป็นสระอะครับ แม่กำเหง้าอา หรือว่าสระอาครับผม แล้วก็แบบฝึกด้วย บทต่อไปก็จะเป็นสระอีครับผม ครับ ယိၼ်းၸူမ်းၵူႈၵေႃႉၵေႃႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉၵေႃႉၶႃႈ တီႈတႆးၵေႃႉၵူႈၵေႃႉၼေႃႈ တီႈ မိူၼ်ၸိူင်ႉဝႃႈ ဝႆႉၶၢဝ်းယၢမ်းသေလႄႈ မႃးလဵပ်ႈႁဵၼ်းတူၺ်းႁဵၼ်းႁူႉ ၼႂ်းၶျွင်ႈယူႇထုပ်ႉၶႃႈႁဝ်းၶႃႈၼေႃႈ။ ယဝ်ႉၵေႃႈ မႃးပၼ်ႁႅင်းၶႃႈႁဝ်းၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ယႃႇပေလိုမ်း ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းႁိင်ႇ ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈၼေႃႈ။ ครับ วันนี้ก็ต้องขอขอบคุณทุกท่านที่ติดตามรับชม แล้วก็มาเรียนรู้ที่ช่อง YouTube กับผม เรียนรู้หนังสือไทยใหญ่ด้วยกันนะครับ สุดท้ายก็อย่าลืมกดกริ่ง แล้วก็อย่าลืมกดการติดตามช่องกับผมด้วยนะครับ เราจะเรียนรู้กันจนจบ เราจะได้เรียนรู้เรื่องเป็นความรู้อะไร ให้เราได้มาพัฒนาชีวิตของเรา แล้วก็จะได้พัฒนาให้มันดีขึ้น อย่างนี้ครับผม ขอขอบคุณทุกท่านครับ สวัสดีครับ